မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 8 ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈတင်းသိုၵ်းၶၢင် KIA ယိုဝ်းၵၼ်တီႈၼမ်ႉတူႈၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၼ်းထီႉ 17 လိူၼ်ထူၼ်ႈ 8 ပီ 2023 ယၢမ်းႁူဝ်ၶမ်ႈ 4 မူင်းၼၼ်ႉ သိုၵ်းမၢၼ်ႈတင်းသိုၵ်းၶၢင် KIA မီးလွင်ႈတုမ်ႉတိူဝ်ႉပိုတ်းယိုဝ်းၵၼ် တၢင်းမိူင်းတၢတ်ႇ ၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈတင်းသိုၵ်းၶၢင်တိုၵ်းၵၼ်ၼႆဢေႃႈ။ မိူဝ်ႈယၢမ်းၵၢင်ၼႂ်ၼၼ်ႉၵေႃႈ ၵႃးသိုၵ်းမၢၼ်ႈမွၵ်ႈ 10 လမ်း ပႆလုၵ်ႉတၢင်းသီႇပေႃႉမႃး ထႅဝ်ၵႃးၶဝ်မႃးႁူပ်ႉသႂ်ႇသိုၵ်းၶၢင် KIA သေ ၸင်ႇမီးလွင်ႈပိုတ်းယိုဝ်းၵၼ်ၼႆဢေႃႈ ဝႃႈၼႆ။ ပၢင်တိုၵ်းၵမ်းၼႆႉ တႄႇပဵၼ်ႁူဝ်ၶမ်ႈ 4 မူင်းထိုင် 5 မူင်း ၶၢဝ်းတၢင်း 1 ၸူဝ်ႈမူင်းသေ ၽၢႆႇသိုၵ်းမၢၼ်ႈထွႆၵႂႃႇၸူးဝၢၼ်ႈပဵင်းသႃႇ ဢိူင်ႇမိူင်းတၢတ်ႇၼၼ်ႉၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၼႂ်းပၢင်တိုၵ်းၼႆႉ ၽၢႆႇသိုၵ်းမၢၼ်ႈတၢႆသွင်ၵေႃႉ ထိုင်ၵၢင်ၼႂ်မႃး ၶဝ်ၸင်ႇမႃးၵဵပ်းၶၢပ်ႈတူဝ်တၢႆၶဝ်။ ၼႂ်းၼမ်ႉတူႈၼႆႉၵေႃႈ သိုၵ်းမၢၼ်ႈတပ်ႉ ၶမရ 324 ၽႄလုၵ်ႈၸုမ်းၶဝ်ဝႆႉ လၢႆပႃႈလၢႆၽၢႆႇၼႂ်းဢိူင်ႇၼႂ်းဝၢၼ်ႈၵေႃႈယူႇဝႆႉ မိူၼ်ၼင်ႇ ဝၢၼ်ႈပၢင်လူင်၊ ဝၢၼ်ႈၸၢမ်၊ တႃႈတေႇ၊ ၼမ်ႉတွင်ႇၵုင်း ၸိူဝ်းၼႆႉ။ တီႈႁိမ်းၸိူဝ်းၼၼ်ႉၵေႃႈ သမ်ႉမီးဝႆႉလုၵ်ႈၸုမ်း TNLA ၶဝ်ပၵ်းသဝ်းယူႇဝႆႉထႅင်ႈလႄႈ ၵူဝ်ပဵၼ်ပၢင်တိုၵ်းၵၼ်ထႅင်ႈၵေႃႈယဝ်ႉ ဝႃႈၼႆ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ပေႃးပဵၼ်ပၢင်တိုၵ်း ၽၢႆႇသိုၵ်းမၢၼ်ႈတင်ႈၸႂ်ယိုဝ်းၶဝ်ႈၼႂ်းဝၢၼ်ႈၼႂ်းဢိူင်ႇ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ႁႄၵူဝ်တိူဝ်ႉၸၢၵ်ႈမၢၵ်ႈ။ ၼႂ်းလိူၼ်ၸူႇလၢႆႇပူၼ်ႉမႃးၼႆႉၵေႃႈ ပၢင်တိုၵ်းသိုၵ်းသိူဝ်ပဵၼ်လၢႆတီႈ ၽၢႆႇသိုၵ်းမၢၼ်ႈမီးလွင်ႈမၢတ်ႇၸဵပ်းလူႉတၢႆတင်းၼမ် ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း TNLA ႁၢမ်ႈၵူၼ်းမိူင်းၵႂႃႇသူၼ်ၼႃး ၵႂႃႇၼႂ်းထိူၼ်ႇၼႂ်းၶိူဝ်း ၵူဝ်ၽႃႇၺႃးမၢၵ်ႇမႅင်း။ သိုၵ်းတဢၢင်း TNLA ႁၢမ်ႈၵူၼ်းပိုၼ်ႉတီႈဝဵင်းမူႇၸေႊ ၵႂႃႇမႃးၸွမ်းထိူၼ်ႇၶိူဝ်းလႄႈ သူၼ်ၼႃး ၵူဝ်ၽႃႇၺႃးမၢၵ်ႇမႅင်းတႅၵ်ႇသႂ်ႇ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်း ထူပ်းလွင်ႈယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉ။ ဝၼ်းထီႉ 16 လိူၼ်ထူၼ်ႈ 8 ပီ 2023 ယၢမ်းႁူဝ်ၶမ်ႈ သိုၵ်းတဢၢင်း TNLA တႄႇႁၢမ်ႈၵူၼ်းဝၢၼ်ႈၼႂ်းဢိူင်ႇၼွင်သႅင် ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ၵႂႃႇသူၼ်ၼႃးပၼ်ၾၢင်ႉသတိ။ ပၢင်တိုၵ်းၼႆႉ ဢမ်ႇႁူႉဝႃႈတေၵိူတ်ႇၶိုၼ်ႈမိူဝ်ႈလႂ်။ ယၢမ်းလဵဝ် သိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၼ်ဝႆႉလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇ လွင်ႈၵၢၼ်ႁႃၵိၼ်လဵင်ႉတွင်ႉၼႆယဝ်ႉ။ ၵူၼ်းပိုၼ်ႉတီႈၼႂ်းဢိူင်ႇၼွင်သႅင်လၢတ်ႈဝႃႈ ယၢမ်းလဵဝ် ၶဝ်သွမ်ႈၼႃးတႄႉယဝ်ႉၵႂႃႇယဝ်ႉ ပဵၼ်ၽွင်းၸဝ်ႈၼႃးၶဝ် လူဝ်ႇသႂ်ႇၽုၼ်ႇထၢတ်ႈ လူဝ်ႇၽဵဝ်ႈယိူဝ်ႈ လူဝ်ႇတူၺ်းၼမ်ႉၼႃးၸိူဝ်းၼႆႉ။ သိုၵ်းလွႆသမ်ႉႁၢမ်ႈၵူၼ်းဝၢၼ်ႈၵႂႃႇမႃးၸွမ်းၼႂ်းၼႃးၶဝ် ၵူဝ်ပၢင်တိုၵ်းၼႆႉ တေၵိူတ်ႇၶိုၼ်ႈမိူဝ်ႈလႂ်ဢမ်ႇႁူႉၼႆဝႃႈ။ ၶၢဝ်းတၢင်း 2-3 ဝၼ်းမႃးၼႆႉ သိုၵ်းမၢၼ်ႈတင်းသိုၵ်းလွႆ တိုၵ်ႉၶဵင်ႈၶႅင်ၵၢၼ်သိုၵ်းဝႆႉယူႇဝႃႈၼႆ။ သိုၵ်းမၢၼ်ႈယိုတ်းမိူင်းတင်းသိုၵ်း TNLA ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းၸႄႈ တီႈၼႂ်းၵႄႈၵၢင်သဵၼ်ႈတၢင်းၼမ်ႉၶမ်း မူႇၸေႊ တီႈၼႂ်း တီႈဢိူင်ႇၼွင်သႅင်ၸိူဝ်းၼႆႉ တင်ႈတႄႇဝၼ်းထီႉ 16 ၼၼ်ႉမႃး တေႃႇထိုင်ယၢမ်းလဵဝ်။ လိူဝ်ၼၼ်ႉ သိုၵ်းတဢၢင်း TNLA ႁၢမ်ႈၵူၼ်းပိုၼ်ႉတီႈၼႂ်းဢိူင်ႇၸေႊလၢၼ်ႉဝႆႉ ယႃႇၵႂႃႇတၢင်းၽၢႆႇၸၢၼ်းလွႆတႄးမိူင်း ၸွမ်းၼႂ်းထိူၼ်ႇၶိူဝ်းၸိူဝ်းၼၼ်ႉ ယွၼ်ႉဝႃႈၵူဝ်ၽႃႇၺႃးမၢၵ်ႇမႅင်း။ ပေႃးတေၵႂႃႇၸိုင် ႁႂ်ႈပွင်ႇလၢတ်ႈပၼ်ၶဝ်ဝႆႉလူင်ႈၼႃႈဝႃႈၼႆ။ ၵူၼ်းပိုၼ်ႉတီႈၼႂ်းဢိူင်ႇၸေႊလၢၼ်ႉလၢတ်ႈဝႃႈ သိုၵ်းလွႆသမ်ႉယူႇၽၢႆႇၸၢၼ်းၸေႊလၢၼ်ႉ တၢင်းၶိုၼ်ႈလွႆတႄးမိူင်း။ သၢႆၼၼ်ႉပဵၼ်ထုင်ႉသိုၵ်းယူႇဝႆႉၼမ်။ ၶဝ်ၽင်မၢၵ်ႇႁႃႉ ဢမ်ႇၽင်ႁႃႉ ဢၼ်ဝႃႈၼၼ်ႉတႄႉ ႁဝ်းဢမ်ႇႁူႉ။ ၶဝ်ၵူဝ်ပိူၼ်ႈၵႂႃႇတၢင်းၼၼ်ႉသေ ႁၢမ်ႈၸိူင်ႉၼၼ်တိၵ်းတိၵ်းၵူၺ်း။ ၶဝ်ဝႃႈၵူဝ်ၽႃႇၺႃးမၢၵ်ႇၼႆဝႃႈ။ ၸဵမ်မိူဝ်ႈပၢင်တိုၵ်းသိုၵ်းမၢၼ်ႈတင်းသိုၵ်းလွႆ မိူဝ်ႈႁၢင်လိူၼ်ၸူႇလၢႆႇၼၼ်ႉမႃး ပေႃးၽႂ်ၵႂႃႇတၢင်းပုၼ်ႉ ပေႃးၶဝ်ႁၼ်ၸိုင် ၶဝ်တေလၢတ်ႈၵမ်းလဵဝ်။ ယၢမ်းလဵဝ် တၢင်းၸေႊလၢၼ်ႉၼႆႉ လွင်ႈၶဵင်ႈၶႅင်ၵၢၼ်သိုၵ်းၼႆႉ ၶႂ်ႈဝႃႈလူတ်းယွမ်းယဝ်ႉ။ ၶဝ်ၵႂႃႇၶဵင်ႈၶႅင်ၵၼ်တၢင်းဢိူင်ႇၼွင်သႅင် ၼွင်လွင်းပုၼ်ႉဢေႃႈဝႃႈၼႆ။ မိူဝ်ႈႁၢင်လိူၼ်ၸူႇလၢႆႇပူၼ်ႉမႃးၼၼ်ႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းဢိူင်ႇၸေႊလၢၼ်ႉၼႆႉသေ ဝၢႆးပၢင်တိုၵ်းယဝ်ႉ ၵူၼ်းဝၢၼ်ႈၼမ်ႉၵတ်း ၽူႈၸၢႆးၸၢဝ်းတဢၢင်းၵေႃႉၼိုင်ႈ တေၵႂႃႇႁႃၼေႃႇမႆႉသေ ၽႃႇၺႃးမၢၵ်ႇမႅင်းၽင်လဵၼ်တၢင်းၼွၵ်ႈဝၢၼ်ႈ လႆႈတိူဝ်ႉမၢတ်ႇၸဵပ်း။ ၸႂ်ႈဢေႃႈ ပဵၼ်ၽူႈၸၢႆးၸၢဝ်းလွႆၵေႃႉၼိုင်ႈ ၽႃႇၺႃးမၢၵ်ႇမႅင်းသိုၵ်းလွႆၶဝ်ႁၢင်ႈဝႆႉၼၼ်ႉ လႆႈတိူဝ်ႉမၢတ်ႇၸဵပ်းဢေႃႈ။ ပဵၼ်ၵူၼ်းဝၢၼ်ႈၼမ်ႉၵတ်းၵူၺ်းၵႃႈ ၽူႈၸၢႆးၵေႃႉၼၼ်ႉတႄႉ လႆႈဢဝ်ၵႂႃႇယူတ်းယႃဝႆႉတီႈလႂ်တႄႉ ပႆႇႁူႉ။ ၵွပ်ႈၼႆလႄႈ ၵူၼ်းမိူင်းၸေႊလၢၼ်ႉႁဝ်းၶႃႈတႄႉ မႆႈၸႂ်ဢေႃႈ ၵူဝ်ၽႃႇၺႃးမၢၵ်ႇတႅၵ်ႇၸိူဝ်းၼႆႉ ၵမ်ႈၼမ် ပေႃးၵႂႃႇမႄးၼမ်ႉၼိူဝ်လွႆၸိုင် ႁဝ်းၶႃႈလႆႈပွင်ႇၸူးသိုၵ်းလွႆသေ ႁႂ်ႈၶဝ်ဢွၼ်ၵႂႃႇဢေႃႈ။ သင်ပဵၼ်လႆႈ မၢၵ်ႇမႅင်းဢၼ်ၶဝ်ၽင်ဝႆႉၸိူဝ်းၼၼ်ႉ လူဝ်ႇၽဵဝ်ႈၶိုၼ်းမူတ်းမူတ်းဢေႃႈ။ ၵူၼ်းပိုၼ်ႉတီႈၼႂ်းဢိူင်ႇၸေႊလၢၼ်ႉ သိုပ်ႇလၢတ်ႈၼႄၼင်ႇၼႆ။ တၢင်းပွတ်းတွၼ်ႈၼႂ်းဢိူင်ႇၸေႊလၢၼ်ႉၼႆႉ တေမီးသိုၵ်းမၢၼ်ႈယိုတ်းမိူင်း သိုၵ်းတဢၢင်း TNLA သိုၵ်းတႆး SSPP ၸိူင်ႉၼႆ တူင်ႉၼိုင်ဝႆႉ။ တီႈၼႂ်းဢိူင်ႇၸေႈလၢၼ်ႉ တင်းဢိူင်ႇၼွင်သႅင်ၼႆႉ မီးၽၢႆႇတူၵ်းဝဵင်းမူႇၸေႊ။ ပေႃးဢဝ်ၸေႈလၢၼ်ႉမူႇၸေႊဝႃႈၸိုင် တေယၢၼ်ၵႆၵၼ်မွၵ်ႈ 6 လၵ်း၊ ပေႃးဢဝ်ဢိူင်ႇၼွင်သႅင်မူႇၸေႊသမ်ႉ တေယၢၼ်ၵၼ်မွၵ်ႈ 8 လၵ်း၊ ပေႃးဢဝ်ၼမ်ႉၶမ်းမူႇၸေႊဝႃႈၸိုင် တေယၢၼ်ၵၼ် 19 လၵ်းၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶၼ်ငိုၼ်းမၢၼ်ႈတူၵ်းႁႅင်း တုမ်ႉတိူဝ်ႉၵူၼ်းမိူင်းတႆးၵူႈၸၼ်ႉထၢၼ်ႈ။ ၵၢင်လိူၼ်ၼႆႉမႃး ၶၼ်ငိုၼ်းမၢၼ်ႈတူၵ်းႁႅင်း မိူၼ်ၼင်ႇငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈ 50,500 ပျႃး၊ ငိုၼ်းထႆး 960 ဝၢတ်ႇ လႆႈငိုၼ်းမၢၼ်ႈ 100,000 ပျႃး။ ႁဵတ်းႁႂ်ႈၵူၼ်းၵႃႉၶူဝ်းၵုၼ်ႇ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ထူပ်းယၢမ်းယၢပ်ႇၽိုတ်ႇၵိၼ်းၸႂ်ႁႅင်း။ ၶၼ်ငိုၼ်းၶႄႇ ဝၼ်းမိူဝ်ႈၼႆႉ ဝၼ်းထီႉ 18 မိူဝ်ႈဝႃးၼႆႉၵွၼ်ႇႁႃႉ လိူၼ်ထူၼ်ႈ 8 ပီ 2023 မိူဝ်ႈယၢမ်းၵၢင်ၼႂ်ၼၼ်ႉ ငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈ 50,000 ပျႃး၊ ငိုၼ်းမၢၼ်ႈလႅၵ်ႈငိုၼ်းၶႄႇသမ်ႉ 51,000 ပျႃး ဢမ်ႇၼၼ် 52,000 ပျႃး လႆႈငိုၼ်းၶႄႇ 100 ယွၼ်ႇ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ။ ၵူၼ်းလႅၵ်ႈငိုၼ်းၶႄႇမၢၼ်ႈ တီႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းဝူင်ႈဝႃးၼႆႉ ၶၼ်ငိုၼ်းၶႄႇပုင်ႈၶိုၼ်ႈႁႅင်း။ မိူဝ်ႈဝႃးတင်းမိူဝ်ႈၼႆႉ ငိုၼ်းၶႄႇ 100 ယွၼ်ႇ လႆႈငိုၼ်းမၢၼ်ႈ 50,000 ပျႃး၊ ငိုၼ်းၶႄႇၼႆႉ ဢမ်ႇယၢမ်ႈၶိုၼ်ႈထိုင် 50,000 ပျႃး ၸိူင်ႉၼႆသေပွၵ်ႈ။ ၵွၼ်ႇၼႃႈၼၼ်ႉ 100 ယွၼ်ႇ လႆႈငိုၼ်းမၢၼ်ႈ 44,000 ပျႃး 45,000 ပျႃးၼႆၵူၺ်း။ ဢိင်ၼိူဝ်လွင်ႈငိုၼ်းမၢၼ်ႈလူင်းထိုင် 50,000 ပျႃး မိူဝ်ႈပီၵၢႆပၢႆ ဝၢႆးဢွၵ်ႇဝႃႇသႃႇ ယၢမ်ႈလူင်းမႃးၸိူင်ႉၼႆပွၵ်ႈၼိုင်ႈယဝ်ႉ။ ၵမ်းၼႆႉ လူင်းမႃးထႅင်ႈၵမ်းၼိုင်ႈ မိူဝ်ႈၼႆႉ ဝၢႆးဝၼ်းၶိုၼ်းလူင်းထိုင် 50,500 ပျႃး ထိုင် 50,800 ပျႃးယဝ်ႉဝႃႈၼႆ။ ၶၼ်ငိုၼ်းမၢၼ်ႈလူင်းႁႅင်းၸိူင်ႉၼႆၼႆႉ ၶၼ်ၵႃႉၶၢႆၵုၼ်ႇ လႅၼ်လိၼ်တႆးၶႄႇ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇႁႅင်း ယွၼ်ႉလႆႈသိုဝ်ႉၶူဝ်းၵုၼ်ႇၶၼ်သုင်။ ၵူၼ်းၵႃႉၶၢႆၶူဝ်းၵုၼ်ႇ ၼႂ်းဝဵင်းမူႇၸေႊ လၢတ်ႈဝႃႈ ပေႃးဝႃႈသိုၵ်းမၢၼ်ႈပိုၼ်ၽၢဝ်ႇ တေဢွၵ်ႇၶႅပ်းမၢင် 20,000 ပျႃးၼႆ ၶၼ်ၶူဝ်းၵုၼ်ႇၼႆႉ ပုင်ႈၶိုၼ်ႈ 37% ၵမ်းလဵဝ်။ မိူၼ်ၼင်ႇၶၼ်ၶူဝ်းၵုၼ်ႇ 100,000 ပျႃးၼႆႉ ပုင်ႈၶိုၼ်ႈၵႂႃႇ 110,000 ပျႃး ၶိုၼ်ႈမႃး 10% ၵမ်းလဵဝ်။ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 8 ပီ 2023 ၶႅပ်းမၢင် 20,000 ပျႃး ဢွၵ်ႇမႃး ၶၼ်ၶူဝ်းၵုၼ်ႇပုင်ႈၶိုၼ်ႈထႅင်ႈ 10% ထိုင်ဝၼ်းထီႉ 3 လိူၼ်ထူၼ်ႈ 8 ပီ 2023 ယၢမ်းၵၢင်ၼႂ် ပုင်ႈၶိုၼ်ႈထႅင်ႈ 10%။ ဝၢႆးဝၼ်းပုင်ႈၶိုၼ်ႈထႅင်ႈ 7% ၼႂ်းဝၼ်းလဵဝ်ၵူၺ်း ပုင်ႈၶိုၼ်ႈ 17% ယၢမ်းလဵဝ်ၶူဝ်းၵုၼ်ႇ ၵူႈပွၵ်ႈၼႆႉ 100,000 ပျႃးၼႆ ယၢမ်းလဵဝ်ပဵၼ်ၵႂႃႇ 137,000 ပျႃးဝႃႈၼႆ။ ယွၼ်ႉၶူဝ်းၵုၼ်ႇၸိူဝ်းၼႆႉ လႆႈတေႃႉတၢင်ႇဢဝ်တၢင်းမိူင်းၶႄႇမႃးၶၢႆၽင်ႇၼႆလႄႈ သင်ဝႃႈငိုၼ်းမၢၼ်ႈၶိုၼ်ႈၵေႃႈ လႆႈသိုဝ်ႉၶၼ်ထုၵ်ႇၶၢႆထုၵ်ႇ၊ သင်ငိုၼ်းမၢၼ်ႈလူင်းၵေႃႈ လႆႈသိုဝ်ႉၶၼ်သုင်သေ ၶၢႆၵႃႈယႂ်ႇ။ ၵူၼ်းၵႃႉမၢင်ၸိူဝ်း သိုဝ်ႉလႆႈၶၢႆဢမ်ႇလႆႈ ၶၢႆလႆႈသိုဝ်ႉဢမ်ႇလႆႈ လႆႈထူပ်းပၼ်ႁႃၸိူင်ႉၼႆမႃး။ ငိုၼ်းမိူင်းပိူၼ်ႈတႄႉၼိမ် ဢၼ်ဢမ်ႇၼိမ်ၼႆႉ ငိုၼ်းမိူင်းမၢၼ်ႈ။ ပၼ်ႁႃတီႈႁဝ်းၶႃႈႁူႉတႄႉ ယွၼ်ႉၶဝ်ၶႅပ်းငိုၼ်း 20,000 ပျႃး တေဢွၵ်ႇမႃးၼႆႉ ပိူင်ၼိုင်ႈ၊ လွင်ႈပိၵ်ႉဢိုတ်းၶူဝ်လႅၼ်လိၼ်ထႆး ယၢင်းၽိူၵ်ႇ တီႈမျႃႉဝတီႇၼၼ်ႉၵေႃႈ ပိူင်ၼိုင်ႈ၊ လွင်ႈပိူၼ်ႈပိၵ်ႉဢိုတ်းယေးငိုၼ်းမိူင်းမၢၼ်ႈ တီႈၼွၵ်ႈမိူင်းၸိူဝ်းၼႆႉၵေႃႈ ပိူင်ၼိုင်ႈသေ ႁဵတ်းႁႂ်ႈငိုၼ်းမၢၼ်ႈၼႆႉ တူၵ်းႁႅင်းမႃး။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼၼ်ႉ ၵၢၼ်ပၢႆးမၢၵ်ႈမီးၸိူဝ်းၼႆႉ တူၵ်းမူတ်း ဢမ်ႇပဵၼ်ၵၢၼ်သင်သေဢိတ်းၼႆယဝ်ႉ။ ၵူၼ်းၵႃႉၶၢႆၶူဝ်းၵုၼ်ႇ တီႈဝဵင်းမူႇၸေႊ သိုပ်ႇလၢတ်ႈၼႄၼင်ႇၼႆ။ ၶၼ်ၶူဝ်းၵုၼ်ႇမိူင်းၶႄႇတႄႉ ဢမ်ႇၵႃႈသုင် ယူႇမိူၼ်ၵဝ်ႇၵူၺ်း ယွၼ်ႉၶၼ်ငိုၼ်းမၢၼ်ႈလူင်း ဢမ်ႇၼိမ်လႄႈ ၶူဝ်းၵုၼ်ႇၵႃႈၶိုၼ်ႈၵူၺ်း။ သင်ၸိူဝ်ႉဝႃႈ လူင်ပွင်ၸိုင်ႈတႆး သိုၵ်းမၢၼ်ႈၵုမ်းၵမ်ၼႆႉ ဢမ်ႇမႄးပၵ်းပိူင်ၵၢၼ်ၵႃႉၶၢႆၸိုင် ၵၢၼ်ပၢႆးမၢၵ်ႈမီးတႄႉ တေပဵၼ်ၸိူင်ႉၼႆၵႂႃႇၵူၺ်းယဝ်ႉ။ ၵၢၼ်ႁဵတ်းပၢႆးမၢၵ်ႈမီး လႅၼ်လိၼ်တႆးၶႄႇ ပိူင်ပဵၼ်မိူၼ်ၼင်ႇၼႆ။ လိူဝ်ၼၼ်ႉ မိူၼ်ၼင်ႇၶၼ်လႅၵ်ႈငိုၼ်းထႆးမၢၼ်ႈၵေႃႈမိူၼ်ၵၼ် ဝၼ်းထီႉ 18 ယၢမ်းၵၢင်ၼႂ် ငိုၼ်းထႆးငိုၼ်းမၢၼ်ႈ 950 ဝၢတ်ႇ လႆႈငိုၼ်းမၢၼ်ႈ 100,000 ပျႃး၊ ပေႃးဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉ 100,000 ပျႃး လႆႈငိုၼ်း 910 ဝၢတ်ႇ 920 ဝၢတ်ႇၼႆယဝ်ႉ။ ၵူၼ်းလႅၵ်ႈငိုၼ်းထႆးမၢၼ်ႈၵေႃႉၼိုင်ႈလၢတ်ႈဝႃႈ မိူဝ်ႈတင်းမိူဝ်ႈၼႆႉ ၶၼ်ငိုၼ်းမၢၼ်ႈတူၵ်းႁႅင်းၼႃႇ၊ မိူဝ်ႈၼႆႉ ယၢမ်းၵၢင်ၼႂ် 950 ဝၢတ်ႇ ငိုၼ်းထႆး လႆႈငိုၼ်းမၢၼ်ႈ 100,000 ပျႃးသေ သင်ဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉ 100,000 ဝၢတ်ႇပျႃး လႆႈငိုၼ်းထႆး 910 ဝၢတ်ႇ 920 ဝၢတ်ႇ။ ဢၼ်ၼႆႉပဵၼ်ၶၼ်ငိုၼ်းၼႂ်းပၢၼ်တေႃႇပၢၼ်။ တီႈဝဵင်းတႃႈၶီႈလဵၵ်းၼၼ်ႉသမ်ႉ 920 ဝၢတ်ႇ လႆႈငိုၼ်းမၢၼ်ႈ 100,000 ပျႃး၊ ထိုင်မႃးယၢမ်းဝၢႆးဝၼ်း 915 ဝၢတ်ႇ လႆႈငိုၼ်းမၢၼ်ႈ 100,000 ပျႃး။ ၵူၼ်းလႅၵ်ႈငိုၼ်းတႄႉ ယၢပ်ႇၽိုတ်ႇၶႃႈဢေႃႈ ပေႃးငိုၼ်းမၢၼ်ႈလူင်းႁႅင်းၸိူင်ႉၼႆတိၵ်းတိၵ်းဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ။